ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 ဝၼ်း လိူၼ်ထူၼ်ႈ 4 ပီ 2026 ၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ပီတႆးၶႃႈ 2120 ၼီႈ လိူၼ် 6 မႂ်ႇ 14 ၶမ်ႈ 14 ဝၼ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၽတ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းသဵင်ႈလိူၼ် လိူၼ်ထူၼ်ႈ 4 ယဝ်ႉၼႆႉၶႃႈၼေႃႈ။ ၶၢဝ်းယၢမ်းဢၼ်ဝႃႈၼၼ်ႉၵေႃႈ ဢမ်ႇပႆႇၽႂ်ၼႆႉၶႃႈၼေႃႈ။ ဝၼ်းၼိုင်ႈယဝ်ႉ ပိူဝ်ႈဝၼ်းၼိုင်ႈပူၼ်ႉၵႂႃႇၶႃႈၼေႃႈ။ တူဝ်ယုၵ်ႉၼၢမ်ႇၶၼ်ႇထႃႇႁဝ်းၶႃႈၵေႃႈ ၵႂႃႇၸူးတၢင်းထဝ်ႈတၢင်းပဵၼ်တၢင်းတၢႆၼႆႉၶႃႈၼေႃႈ။ ယဝ်ႉၵေႃႈ မီးမႃးၶၢဝ်ႇထႅင်ႈၶႃႈၼေႃႈ။ ၵေႃႈ ပီႈၼွင်ႉဝႃႉ UWSA လႄႈတင်း ပီႈၼွင်ႉတပ်ႉသိုၵ်းဝၢၼ်ႈႁႆး SSPP SSA ႁဝ်းၶႃႈၼႆႉၵေႃႈ ၶၢဝ်ႇငၢဝ်းမၼ်းၵေႃႈ ပႆႇယဝ်ႉပႆႇတူဝ်ႈၼႆႉၶႃႈၼေႃႈ။ ပႆႇယဝ်ႉပႆႇတူဝ်ႈ ၶႃသွင်ပီႈၼွင်ႉၵေႃႈ ဢမ်ႇပေႃးၶႂ်ႈၵႂႃႇႁွႆးလဵဝ်ၵၼ်ယဝ်ႉၼႆႉၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မိူဝ်ႈပူၼ်ႉမႃး ၵႃႈၵွၼ်ႇပူၼ်ႉမႃးတႄႉၵေႃႈ ၶႃသွင်ၵေႃႉပီႈၼွင်ႉၼႆႉၵေႃႈ ၵႂႃႇႁွမ်လဵဝ်ၵၼ် ႁွႆးလဵဝ်ၵၼ်ယူႇၼႆႉၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး ပီႈၼွင်ႉဝႃႉ UWSA ၼႆႉၵေႃႈ ၼႄတိၼ်ၼႄၼဵပ်ႉၼႄငႃးမၼ်းမႃးၶႃႈၼေႃႈ။ ပိူၼ်ႈႁွင်ႉဝႃႈ သိူဝ်သိူင်ႇၼဵပ်ႉ ဢၼ်ဝႃႈၼၼ်ႉၶႃႈၼႃႇ၊ မႅဝ်းသိူင်ႇၼဵပ်ႉၼႆႉ။ မႅဝ်းၼႆႉ တိၼ်မၼ်းၵေႃႈ ဢူၼ်ႈဢူၼ်ႈဢွၼ်ႇဢွၼ်ႇ ၼုမ်ႇၼုမ်ႇၼူၼ်းၼူၼ်းၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမၼ်းဢဝ်ၼဵပ်ႉမၼ်းၵီႈဢွၵ်ႇမႃး ဝႃႈၼႆၸိုင် ၸၢင်ႈယၵ်ႉလႆႈယၢႆႉလႆႈ ႁဵတ်းႁႂ်ႈပေႃးပဵၼ်ၸဵပ်းပဵၼ်ယဵၼ်း ႁဵတ်းႁႂ်ႈလိူတ်ႈတူၵ်းယၢင်ဢွၵ်ႇလႆႈၼႆၶႃႈၼေႃႈ။ သိူဝ်ၸိူဝ်းၼႆႉၵေႃႈ မိူၼ်ၵၼ်ၶႃႈ။ သင်ၸိူဝ်ႉဝႃႈ မၼ်းပႆႇဢဝ်ၼဵပ်ႉမၼ်းဢွၵ်ႇမႃး ပေႃးၼႆၸိုင် တိၼ်မၼ်းၼၼ်ႉၵေႃႈ ဢူၼ်ႈဢူၼ်ႈၼူၼ်းၼူၼ်းဢွၼ်ႇဢွၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢဝ်ၼဵပ်ႉမၼ်းဢွၵ်ႇမႃး ပေႃးၼႆၸိုင် ၸၢင်ႈယၵ်ႉၸၢင်ႈယၢႆႉ ၸၢင်ႈႁဵတ်းႁႂ်ႈထိုင်ဢသၢၵ်ႈသၢႆၸႂ် ၸၢင်ႈတၢႆလႆႈၵႂႃႇမိူၼ်ၵၼ်ၼႆၶႃႈၼေႃႈ။ SSPP လႄႈတင်း ပီႈၼွင်ႉဝႃႉ UWSA ၵေႃႈ ႁဵတ်းသိူဝ်သိူင်ႇၼဵပ်ႉမႃးတေႃႇၵၼ် ပီယၢဝ်းၶၢဝ်းႁိုင်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပီႈၼွင်ႉဝႃႉၶဝ်ၼႆႉၵေႃႈ ပိူၼ်ႈၵေႃႈ ၸႂ်ယႂ်ႇ SSPP ၶႃႈၼေႃႈ တႃႇတေမႃးပဵၼ်ၶိူင်ႈမိုဝ်း တႃႇတေလိုပ်ႈတိုၵ်းတင်း တပ်ႉသိုၵ်းၸိုင်ႈတႆးပွတ်းၸၢၼ်းၶႃႈၼေႃႈ။ ၸဵမ်မိူဝ်ႈပၢၼ် ၸဝ်ႈၶုၼ်သႃႇ MTA တေႃႇထိုင်မႃးပၢၼ်ၸဝ်ႈယွတ်ႈသိုၵ်းၶႃႈၼေႃႈ။ ပိူၼ်ႈတေဢဝ်ႁူဝ်ႁဝ်းၶႃႈလေႃႇၵၼ် ပီႈၼွင်ႉတႆးႁဝ်းၶႃႈလေႃႇၵၼ်ၶႃႈၼေႃႈ။ မၼ်းတေၵႂႃႇလူတ်းယွၼ်ႇၽၵ်ႉၽွၼ်ႇပၼ်ႁႅင်းပိူၼ်ႈၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၼႆ မၼ်းတေမီးသင်ထႅင်ႈၼႆ ႁဝ်းၶႃႈမႃးတူၺ်းၶႃႈၼေႃႈ။ သိုၵ်းဝႃႉသိုပ်ႇၶဝ်ႈႁၢမ်ႈၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းတၢင်ႉယၢၼ်းၼႆၶႃႈၼေႃႈ။ ဢမ်ႇပၼ်ႁႂ်ႈၵမ်ႉထႅမ်သိုၵ်းတႆး SSPP တီႉၺွပ်းဢဝ်ၵူၼ်းပွၵ်ႉသွင်တၢင်ႉယၢၼ်းၵႂႃႇၵေႃႉၼိုင်ႈၼႆၶႃႈၼေႃႈ။ တၢင်ႉယၢၼ်း ဢမ်ႇပၼ်ႁႂ်ႈၵမ်ႉထႅမ်သိုၵ်းတႆး SSPP တီႉၺွပ်းဢဝ်ၵူၼ်းပွၵ်ႉသွင် တၢင်ႉယၢၼ်းၵႂႃႇၵေႃႉၼိုင်ႈ။ မိူဝ်ႈဝၼ်းထီႉ 30 ဝၼ်း လိူၼ်ဢေႇပရႄႇ ပီ 2026 ၼႆႉ မိူဝ်ႈၼႆႉၶႃႈၼေႃႈ ၶိူဝ်းလိူၼ်ၼႆႉၶႃႈၼေႃႈ ၵေႃႈတႅမ်ႈၶၢဝ်ႇၼႆႉၶႃႈၼေႃႈ။ ဝၼ်းထီႉ 29 ဝၼ်း မိူဝ်ႈၼႆႉၵေႃႈ ၵူၼ်းလူင်ၼႂ်းဢိူင်ႇၸွမ်းဝၢၼ်ႈၼွၵ်ႈ တူင်ႇဝဵင်းတၢင်ႉယၢၼ်း လၢႆးငၢၼ်းတၢင်ႇၶိုၼ်ႈမႃးတီႈ လုမ်းၸႄႈဝဵင်း SSPP ထႅင်ႈဝႃႈ မီးၸုမ်းဝႃႉ ဢဝ်ႁႅင်းသိုၵ်းၶဝ်ႈမႃးၼႂ်းဢိူင်ႇၶူဝ်ယၢဝ်းသေ မႃးႁၢမ်ႈဢမ်ႇပၼ်ၵူၼ်းမိူင်း ၶဝ်ႈႁၢပ်ႇၵၢၼ်ၼႂ်းသိုၵ်းတႆးလႄႈ ၸွႆႈထႅမ်သိုၵ်းသင်သေပိူင်ၼႆ ဢမ်ႇၵႃး ၸီႉၼႄဝႃႈ ၵူၼ်းမိူင်းဢမ်ႇႁၼ်လီ လွင်ႈၶဝ်ဢမ်ႇပၼ်ၵမ်ႉထႅမ်သိုၵ်းတႆးၼၼ်ႉသေ တီႉၺွပ်းဢဝ်ၸၢႆးတႆး ၵူၼ်းၼႂ်းပွၵ်ႉသွင် ဝဵင်းတၢင်ႉယၢၼ်း ၵႂႃႇၵေႃႉၼိုင်ႈ ဝႃႈၼႆ။ ၼႂ်းၽိုၼ်လိၵ်ႈလၢႆးငၢၼ်း ႁွင်ႈၵၢၼ်ၵေႃႇမတီႇဢိူင်ႇႁူဝ်ၶူဝ် လၢႆးငၢၼ်းတၢင်ႇထိုင် လုမ်းပွင်ၵၢၼ် ၽူႈၸတ်းၵၢၼ်ၸႄႈဝဵင်းမၢႆ 1 SSPP လၢတ်ႈဝႆႉဝႃႈ လွင်ႈတၢင်းတႄႉ မီးသိုၵ်းဝႃႉ ဢၼ်ယူႇပႃႈတႂ်ႈၵုမ်းၵမ် ၸုမ်းလူင် 171 ၶဝ်ႈမႃးႁႄႉႁၢမ်ႈ။ 171 ၼႆႉ ပဵၼ်တပ်ႉသိုၵ်းဝႃႉႁူၺ်ႈဢေႃႈၶႃႈၼေႃႈ။ တၢင်းၼႃးၵွင်းမူးပုင်ႇပႃႇၶႅမ်ၼႆႉ ၶဝ်ၵေႃႈပၢင်းမိူဝ်းၵႆတႄႉၵႆဝႃႈၶႃႈၼေႃႈ။ ႁိုဝ် ဝႃႉႁူၺ်ႈဢေႃႈပွတ်းၸၢၼ်းၼႆႉ မိူဝ်းၽုတ်းၵႂႃႇမိူင်းတႆးပွတ်းႁွင်ႇ ဝဵင်းတၢင်ႉယၢၼ်းၼႆႉ ဢၼ်ၼႆႉၵေႃႈ ၼႃႈလီသူၼ်ၸႂ် ၼႃႈလီပၵ်းတႃတူၺ်း ၼႃႈလီဝူၼ်ႉတူၺ်းၸွမ်းတႄႉတႄႉဝႃႈဝႃႈၶႃႈၼေႃႈ။ လုၵ်ႉဢဝ်တၢင်းပၢင်သၢင်းမႃးတၢင်းတၢင်ႉယၢၼ်းၼႆႉ မၼ်းၵေႃႈဢမ်ႇပေႃးၵႆသင်ၵၼ် ၵႃႈႁိုဝ်လူင်လၢင်ၶႃႈၼေႃႈ။ ႁဵတ်းသင်လႄႈ ဢဝ်တပ်ႉသိုၵ်းဝႃႉႁူၺ်ႈဢေႃႈ ၼႃးၵွင်းမူးပုင်ႇပႃႇၶႅမ် 171 ၼႆႉ ၶိုၼ်ႈမိူဝ်းၵႂႃႇတၢင်းတၢင်ႉယၢၼ်း ဢၼ်ဝႃႈၼၼ်ႉၵေႃႈ ဢၼ်ၼႆႉၼႆၵေႃႈ ပဵၼ်တီႈလီဝူၼ်ႉၶႃႈၼေႃႈ တီႈလီဝူၼ်ႉၶႃႈ။ ဝဵင်းမၢႆ 1 ၼႆၶႃႈၼေႃႈ ၽူႈၸတ်းၵၢၼ် ၸႄႈဝဵင်းမၢႆ 1 SSPP ၼၼ်ႉ လၢတ်ႈဝႆႉဝႃႈ လွင်ႈတၢင်းတႄႉ မီးသိုၵ်းဝႃႉ ဢၼ်ယူႇပႃႈတႂ်ႈၵုမ်းၵမ် တပ်ႉၸုမ်းလူင် 171 ၶဝ် မႃးႁႄႉႁၢမ်ႈၵူၼ်းမိူင်းဝႆႉဝႃႈ ၼိုင်ႈ ၸွမ်းၼင်ႇလွင်ႈတၢင်းပႃႈၼိူဝ်ၼႆႉသေ မိူဝ်ႈၼႂ်းဝၼ်းထီႉ 27 ဝၼ်း လိူၼ်ထူၼ်ႈ 4 ပီ 2026 ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၼၼ်ႉ သိုၵ်းဝႃႉ ဢဝ်ႁႅင်းသိုၵ်းၶဝ် မႃးႁႄႉႁၢမ်ႈ ပူႇၵၢင်ႉပူႇၵႄႇဝၢၼ်ႈ တီႈၼႂ်းဢိူင်ႇၶူဝ်ယၢဝ်း ၸႄႈဝဵင်းတၢင်ႉယၢၼ်း မိူၼ်ၼင်ႇ ဝၢၼ်ႈပဵင်းၵၢင်း၊ ဝၢၼ်ႈႁုင်းတဝ်ႉ၊ ဝၢၼ်ႈပၢင်ႇမႆႉႁုင်း၊ ဝၢၼ်ႈပၢင်ႇၽႃႈ၊ ဝၢၼ်ႈၶူဝ်းတွင်းၸၢၼ်း ၸိူဝ်းၼႆႉ ဝႃႈၼႆ။ သိုၵ်းဝႃႉၶဝ် မႃးလၢတ်ႈဝႃႈ တႄႇဢဝ်ဝၼ်းၼႆႉၵႂႃႇမိူဝ်းၼႃႈၼၼ်ႉ သူတၵ်းတေဢမ်ႇလႆႈပၼ်ၵူၼ်းဝၢၼ်ႈသူ ၶဝ်ႈႁဵတ်းသိုၵ်းၶူဝ်းၶဵဝ်ထႅင်ႈ သိုၵ်းၵူၼ်းမိူင်း ၸၢႆးငၢၼ်ဝၢၼ်ႈၵူၺ်းၵေႃႈ သူတၵ်းတေဢမ်ႇလႆႈပၼ်ၵႂႃႇလႃးလႃး။ သင်ဝႃႈ သိုၵ်းၶူဝ်းၶဵဝ်ၶဝ်မႃးတီႉၺွပ်းဢဝ် ပေႃးၼႆၸိုင် ႁႂ်ႈမႃးပွင်ႇပၼ်တီႈႁဝ်းဝႆးဝႆး။ သင်ဝႃႈ သူဢမ်ႇယွမ်းပွင်ႇၶၢဝ်ႇပၼ် ပေႃးၼႆ တႃႇဝုၼ်ႇပုၼ်ႈၽွၼ်းၼၼ်ႉ တၵ်းတေဢမ်ႇလႆႈပူၼ်ႉတီႈပူႇၵႄႇပူႇၵၢင်ႉ ၵေႃႉတေလႆႈဢဝ်ပုၼ်ႈၽွၼ်း ဝႃႈၼႆ။ သွင် ၵူၼ်းသိုၵ်းဝႃႉၶဝ် မႃးပၵ်းဝႆႉတီႈဝၢၼ်ႈပဵင်းၵၢင်း သၢမ်ၵေႃႉၼၼ်ႉ ပဵၼ် ၼိုင်ႈ ၸၢႆးသၢမ်ပိုၵ်းလိုၵ်း ၸၢႆးသၢမ်ပိုၵ်းလိုၵ်းၶႃႈၼေႃႈ။ ယဝ်ႉၵေႃႈ သွင် ၸၢႆးဢိၼ်း တႃႇၵေႃႉထီႉသၢမ်တႄႉ ဢမ်ႇပႆႇႁူႉၸိုဝ်ႈ တီႈဝၢၼ်ႈႁုင်းတဝ်ႉ သမ်ႉမႃးပၵ်းဝႆႉသွင်ၵေႃႉ ပဵၼ် ၸၢႆးဢၢႆႈငီး ၵေႃႉထီႉသွင်တႄႉ ဢမ်ႇပႆႇၸိုဝ်ႈ လွင်ႈတၢင်းလၢႆးငၢၼ်း ထိုင်မီးၼင်ႇၼႆ။ ဝၼ်းထီႉ 29 ဝၼ်း 4 လိူၼ် ပီ 2026 ၶမ်ႈဝႃးၼႆႉ သိုၵ်းဝႃႉ ဢဝ်ဢဵၼ်ႁႅင်းၵူၼ်း ၶဝ်ႈမႃးၼႂ်းဝၢၼ်ႈၼႃးမႂ်ႇ ပွၵ်ႉမၢႆ 2 ဝဵင်းတၢင်ႉယၢၼ်းၼၼ်ႉ ၵၢဝ်ႇၼႄဝႃႈ ၸၢႆးသၼ်ႇတိမႃႇၼႆႉ ဢမ်ႇႁၼ်လီၸွမ်း ဢၼ်တပ်ႉသိုၵ်းဝႃႉၶဝ် ၶဝ်ႈမႃးႁႄႉႁၢမ်ႈ ဢမ်ႇပၼ်ၵူၼ်းမိူင်းၵမ်ႉထႅမ်သိုၵ်းတႆးလႄႈ ႁၢပ်ႇထၢမ်းၵၢၼ်သိုၵ်း ၼႂ်းတပ်ႉသိုၵ်းတႆး SSPP ၼႆသေ မႃးတီႉၺွပ်းဢဝ်တူဝ်ၸၢႆးသၼ်ႇတိမႃႇ ၵႂႃႇၸွမ်းၶဝ်သေ တေႃႈလဵဝ်ၼႆႉ တူဝ်ၸၢႆးသၼ်ႇတိမႃႇ ၵႂႃႇမီးဝႆႉတီႈလႂ်ၵေႃႈ ဢမ်ႇပႆႇမီးၽႂ်ႁပ်ႉႁူႉ ဝႃႈၼႆ။ မိူၼ်ၼင်ႇၵူၺ်းၼင်ႇၵဝ်ႇ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 25 ဝၼ်း လိူၼ်ထူၼ်ႈ 4 ပီ 2026 ၼၼ်ႉၵေႃႈ သိုၵ်းဝႃႉၶဝ် မႃးႁႄႉႁၢမ်ႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈဝၢၼ်ႈၽၢႆႇႁွင်ႇတၢင်ႉယၢၼ်းၼၼ်ႉ လၢႆလၢႆဝၢၼ်ႈ တီႈၼႂ်းဢိူင်ႇပၢင်ႇယွင်ႇသေ လၢတ်ႈဢမ်ႇပၼ်ၵူၼ်းမိူင်းၸွႆႈထႅမ်လႄႈ ၶဝ်ႁဵတ်းသိုၵ်းတႆးသေဢမ်ႇၵႃး ဢမ်ႇပၼ်သိုၵ်းၵူၼ်းမိူင်းၸၢႆးငၢၼ်ဝၢၼ်ႈ ပႃး SSPP ၶဝ်ႈတူင်ႉၼိုင် သေဢမ်ႇၵႃး ပၢႆလွၵ်ႇငိုတ်ႈဝႆႉဝႃႈ သင်သူၶႂ်ႈၸွႆႈထႅမ်သိုၵ်းတႆးသူယူႇပေႃးၼႆ ႁႂ်ႈဢဝ်လုၵ်ႈဢဝ်မေး ႁဵတ်းႁႅၼ်းၶူဝ်းႁႅၼ်းလဵင်း ထွၼ်သဝ်ႁိူၼ်းၵႂႃႇယူႇၸွမ်းသိုၵ်းတႆးသူ တီႈဝၢၼ်ႈႁႆးပုၼ်ႉလႄႈ သင်လၢတ်ႈလႄႈ ဢမ်ႇထွမ်ႇပေႃးၼႆ ႁဝ်းတေမႃးၺွပ်းဢဝ်ပူႇၵႄႇပူႇၵၢင်ႉသူၵႂႃႇ။ သိုၵ်းတႆးသူၼၼ်ႉ ၶဝ်ဢမ်ႇမႃးပႂ်ႉပၼ်တိၼ်ၶူဝ်လႆႈသူလႆႈ။ သူယူႇပႃႈတႂ်ႈႁဝ်းၵေႃႈ သူလူဝ်ႇလႆႈႁဵတ်းၸွမ်းၶေႃႈၸီႉသင်ႇႁဝ်းၵူၺ်း ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ မၢႆတွင်းၶၢဝ်ႇၼိုင်ႈႁူဝ်ၼႆႉ တႃႇလႆႈမႃးတႃႇတၢင်ႇၼႄၼႆႉ လႆႈၸႂ်ႉၶၢဝ်းယၢမ်းလႄႈ သဵင်ႈငိုၼ်းသေႁဵတ်းလႄႈ သင်ဢမ်ႇလႆႈၶႂၢင်ႉၼႆ ႁၢမ်ႈၵွပ်ႉပီႇဢဝ်ၵႂႃႇတၢင်ႇလူင်းၼႂ်းၶျွင်ႈသုၼ်ႇတူဝ်သူၸဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ဢဝ်မႃးတီႈၼႂ်းၶၢဝ်ႇငဝ်းလႅင်းႁုၼ်ႈမႂ်ႇၶႃႈၼေႃႈ။ ယွၼ်းဢၶႂၢင်ႉငဝ်းလႅင်းႁုၼ်ႈမႂ်ႇ ဢဝ်လူင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ၶႃႈဢဝ်လူင်းၼႆၵေႃႈ ဢမ်ႇလႆႈၵိၼ်ငိုၼ်းသေဝၢတ်ႇသေပျႃးၶႃႈၼေႃႈ။ တၢင်းၶျွင်ႈယူႇထုပ်ႉၶႃႈၼႆၵေႃႈ ပႆႇလႆႈပိုတ်ႇပဵၼ်ၶျွင်ႈလၢႆးလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၼႆၵေႃႈ ပႆႇမေႃပိုတ်ႇၼၼ်ႉၶႃႈၼႃႇၼေႃႈ။ သမၵ်ႉတႄႉ သမၵ်ႉယဝ်ႉ ၵူၺ်းၵႃႈမၼ်း ပႆႇလႆႈပိုတ်ႇပဵၼ်တၢင်းၽၢတ်ႉၼိူဝ်ႇ လၢႆးလႆႈၼၼ်ႉၶႃႈၼႃႇ။ တၢင်းဝၼ်းသီႇၵေႃႈ ပႆႇလႆႈသူင်ႇၵႂႃႇပၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မႃးပွင်ႇလႅင်းထိုင် မွၵ်ႇလၢတ်ႈပၼ်ၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းပိုတ်ႇၶျွင်ႈလၢႆးလႆႈ လႆႈငိုၼ်းလႆႈတွင်းမႃးၼႆၵေႃႈ ၶႃႈၵေႃႈဢဝ်ၶၢဝ်ႇမႃးတီႈငဝ်းလႅင်းႁုၼ်ႈမႂ်ႇၼႆၵေႃႈ တေၸွႆႈထႅမ် ၶိုၼ်းၵႃႈယၢပ်ႇၵႃႈႁိူဝ်ႉ ၵႃႈသေၶၢဝ်းယၢမ်း တၢင်းငဝ်းလႅင်းႁုၼ်ႈမႂ်ႇယူႇၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉၵေႃႈ ၶႃႈပႆႇလႆႈပိုတ်ႇပဵၼ်တၢင်းၵၢၼ်ၶႃႈၼေႃႈ၊ ပႆႇလႆႈပိုတ်ႇပဵၼ်တၢင်းၶျွင်ႈလၢႆးလႆႈၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ် SSPP ၶႃႈၼေႃႈ။ SSPP ၼႆႉၵေႃႈ ၵမ်းၼိုင်ႈၵေႃႈဝႃႈ SSPP ၵႂႃႇၸွႆႈထႅမ်တၢင်းသိုၵ်းၶၢင် ၵႂႃႇတိုၵ်းတႆးလႅင် SNA ၼႆၶႃႈၼေႃႈ။ တပ်ႉသိုၵ်းတႆးလႅင် SNA ၼႆႉၵေႃႈ တင်ႈၶိုၼ်ႈမႃးပႆႇပေႃးႁိုင်ၶႃႈၼေႃႈ၊ ပႆႇပေႃးႁိုင်။ မိူဝ်ႈၵွၼ်ႇ တပ်ႉသိုၵ်းတႆးလႅင် SNA တီႈၵေႃႇတင်ႈၶိုၼ်ႈမႃးၼႆႉၼႆ ပီႈၼွင်ႉတႆးလႅင်ၶဝ်ၵေႃႈယူႇၼႂ်းမိူင်းၶၢင်ၽွင်ႈ ၼႂ်းတိူင်းသၵၢႆးၽွင်ႈၶႃႈၼေႃႈ၊ ၸႄႈၵႅင်း တႆးႁဝ်းၵေႃႈႁွင်ႉဝႃႈ ၸႄႈၵႅင်းၶႃႈၼေႃႈ။ ယဝ်ႉၵေႃႈ မၢၼ်ႈၶဝ်ႁွင်ႉဝႃႈ သၵၢႆးတႆးၼႆၶႃႈၼေႃႈ။ တႆးလႅင်ႁဝ်းၶႃႈၼႆႉၼႆ ယူႇတၢင်းထုင်ႉႁူဝ်ၵဵဝ်ၶႃႈၼေႃႈ။ မိူဝ်ႈၵွၼ်ႇၼႆႉ မၼ်းၵေႃႈပဵၼ်မိူင်းတႆးၶႃႈၼေႃႈ၊ မိူၼ်ၸိူင်ႉၼင်ႇမိူင်းၶၢင်ၸိူဝ်းၼႆႉၶႃႈၼေႃႈ၊ တိူင်းၸႄႈၵႅင်းပွတ်းၼိူဝ်ၸိူဝ်းၼႆႉ မၼ်းတူၵ်းယူႇၽၢႆႇတႂ်ႈၸဝ်ႈၾႃႉမိူင်းတႆးႁဝ်းၶႃႈ ဢုပ်ႉပိူင်ႇၵုမ်းထိင်းဝႆႉၶႃႈၼေႃႈ။ မိူဝ်ႈ 1948 ၼၼ်ႉၼႆ ၸဝ်ႈၾႃႉတႆးႁဝ်းလႄႈ တင်းဢွင်ႇသၢၼ်းၶဝ်ဝႃႈႁႂ်ႈ တတ်းပၼ်ၶၢင်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၢင်ၼႆႉ ၸွႆႈႁဝ်းလုၵ်ႉၽိုၼ်ႉဢင်းၵိတ်ႉၼႆၶႃႈၼေႃႈ၊ ၸွႆႈလုၵ်ႉၽိုၼ်ႉၵျႃႇပၢၼ်ႇၼႆၵေႃႈ ဢမ်ႇႁူႉၼႃႇ။ ႁဵတ်းၼၼ်ႁေလႄႈ ပူဝ်ႇၶျူၵ်ႉဢွင်ႇသၢၼ်းၼႆႉ ႁႂ်ႈၸဝ်ႈၾႃႉမိူင်းတႆးႁဝ်းၼႆႉ တတ်းဢဝ်မိူင်းတႆးႁဝ်းၼႆႉ ပၼ်ၶၢင်ၼႆၶႃႈၼေႃႈ။ ၶၢင်ၶဝ်ၵေႃႈ သမ်ႉၶႂ်ႈလႆႈမိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပလွင်ၶဝ်ၶႂ်ႈလႆႈမိူင်း ဝႃႉၶဝ်ၶႂ်ႈလႆႈမိူင်း မိူဝ်ႈလဵဝ်ၼႆႉၶႃႈၼႃႇ။ ယဝ်ႉၵေႃႈ ၸဝ်ႈၾႃႉတႆးႁဝ်းၶႃႈၵေႃႈ ၸႂ်လီၸႂ်ဝၢၼ်ၶႃႈၼေႃႈ။ ပေႃးဝႃႈ ၸဝ်ႈၾႃႉတႆးႁဝ်းၶႃႈ ပၼ်မိူင်းၶၢင်ၵႂႃႇယဝ်ႉၼႆ ဢၼ်ပဵၼ်ပီႈၼွင်ႉတႆးလႅင်ႁဝ်းၶႃႈၼႆႉ ပိူၼ်ႈၵေႃႈ ၽိတ်းၸႂ်တႄႉတႄႉၶႃႈၼေႃႈ။ ဢမ်ႇထၢမ်ၵၢင်ၸႂ်ၵူၼ်းၼႂ်းပိုၼ်ႉတီႈႁေလႄႈ တတ်းပၼ်ၶၢင်ၵႂႃႇၼႆႉ ဢမ်ႇထုၵ်ႇမႅၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းသုမ်းလူင်သုမ်းလၢင် ၶွင်ပီႈၼွင်ႉတႆးႁဝ်းၶႃႈၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတႆးလႅင် တပ်ႉသိုၵ်းတႆးလႅင်ႁဝ်းၶႃႈၼႆႉ ၵွၼ်ႇၶဝ်တေတင်ႈတပ်ႉသိုၵ်းၼၼ်ႉ ၶဝ်ၵေႃႈလူင်းမႃးတီႈဝၢၼ်ႈႁႆးၶႃႈၼေႃႈ။ မႃးပိုၵ်ႉသႃတင်းၸဝ်ႈၶုၼ်သႅင်ၼႆၶႃႈၼေႃႈ တီႈဝၢၼ်ႈႁႆးၼႆႉ ႁဝ်းၶႃႈၵေႃႈ ၶႂ်ႈၵေႃႇတင်ႈတပ်ႉသိုၵ်းၶိုၼ်ႈမႃး တႃႇတေၵႅတ်ႇၶႄဢဝ်ၶိုၼ်းၽႅၼ်ႇလိၼ်တႆးလႅင်ႁဝ်းၼႆ။ ၵမ်းၼႆႉ တၢင်းဝၢၼ်ႈႁႆးၶဝ်ၵေႃႈဝႃႈ မၼ်းပဵၼ်ၵႂၢမ်းလႆႈယဝ်ႉ၊ မိူဝ်ႈလဵဝ် တၢင်းပွတ်းၼိူဝ်ၼႆႉၵေႃႈ ဢဝ်ပဵၼ်မိူင်းၶၢင်ၵႂႃႇယဝ်ႉ၊ ယဝ်ႉၵေႃႈ ပဵၼ်တိူင်းၸႄႈၵႅင်းၵႂႃႇယဝ်ႉၼႆၼေႃႈ။ ယဝ်ႉၵေႃႈ တၢင်းဝၢၼ်ႈႁႆးၼႆႉ ဢမ်ႇၵမ်ႉထႅမ်ပၼ်ႁႅင်းသေဢမ်ႇၵႃး သမ်ႉပၢႆႁိုတ်း ပၢႆလၢတ်ႈၵႂၢမ်းသဵင်ၶႅင်တေႃႇပႃးၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉတႆးလႅင်ၶဝ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းတၢင်းဝၢၼ်ႈႁႆးဢမ်ႇလႆႈၼႆၵေႃႈ လတ်းၼႃႈၶႅင်တႅင်ႇၼႃႈၶႃ လူင်းမႃးပွတ်းၸၢၼ်းၶႃႈၼေႃႈ၊ မႃးထိုင်လႅၼ်လိၼ်တႆးထႆးၶႃႈၼေႃႈ၊ မႃးထိုင်လွႆတႆးလႅင်းၶႃႈၼေႃႈ။ မႃးထိုင်လွႆတႆးလႅင်းယဝ်ႉၼႆၵေႃႈ မႃးဢုပ်ႇဢူဝ်းငူပ်ႉငီႉၵၼ်တင်းလွႆတႆးလႅင်းၶႃႈၼေႃႈ။ ယဝ်ႉၵေႃႈ ၸဝ်ႈႁူဝ်ပဝ်ႈလူင်ႁဝ်းၶႃႈၼႆၵေႃႈ သွၼ်ပၼ် လွၵ်းလၢႆးၵၢၼ်သိုၵ်း ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၶဝ်ၸဝ်ႈမေႃယဝ်ႉ ႁူႉပွင်ႇတႃလႅင်းယဝ်ႉၼႆ ၶဝ်ၸင်ႇၵွႆႈၶိုၼ်းမိူဝ်းၵႂႃႇတၢင်းမိူင်းတႆးလႅင်ၶႃႈၼေႃႈ။ မိူဝ်းၶွတ်ႇၽွတ်ႈပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ SNA ၶိုၼ်ႈမႃးၶႃႈၼေႃႈ။ ၵမ်းၼႆႉပဵၼ်မႃး တပ်ႉသိုၵ်းတႆးလႅင် SNA ဢဵၼ်ၶႅင်ႁႅင်းယႂ်ႇၶိုၼ်ႈမႃးယဝ်ႉၼႆ ၶၢင်ၼႆႉသမ်ႉ ဢမ်ႇၶႂ်ႈႁႂ်ႈတႆးလႅင်ႁဝ်းၶႃႈမီးတပ်ႉသိုၵ်းၶႃႈၼေႃႈ။ ဢမ်ႇၶႂ်ႈ တႆးလႅင်ႁဝ်းၶႃႈမီးတပ်ႉသိုၵ်း။ ၶၢင်ၼႆႉ ၸွမ်းယႃႉၸွမ်းသေႇၸွမ်းတဝ် ပေႉၵိၼ်ပီႈၼွင်ႉတႆးႁဝ်း ဢၼ်ယူႇၼႂ်းထုင်ႉမိူင်းၶၢင်လႄႈ ထုင်ႉၸႄႈၵႅင်း ၸိူဝ်းၼႆႉၶႃႈၼေႃႈ။ ၶၢင်ၼႆႉ ဢွၼ်ဢဝ်တင်း PDF ၶႃႈၼေႃႈ၊ ယဝ်ႉၵေႃႈ တပ်ႉသိုၵ်းတႆး SSIA ၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈၸဝ်ႈသိူဝ်ထႅၼ်ႈၶဝ် တႅၵ်ႇဢွၵ်ႇ ၸဝ်ႈၼွႆႉသေႃးယၼ်ႇတႃႉၵႂႃႇၼႆႉ ၶဝ်ၵေႃႈၵႂႃႇတင်ႈၸိုဝ်ႈ တပ်ႉသိုၵ်းၸိုင်ႈတႆးၶဝ်ဢၼ်ၼိုင်ႈၶႃႈၼေႃႈ၊ ၸိုဝ်ႈဝႃႈ SSIA ၼၼ်ႉၵဝ်ႇၶႃႈၼႃႇ။ ၵမ်းၼႆႉ ၶၢင်ၶဝ်ၶိုၼ်းတင်ႈပၼ်ထႅင်ႈၼႆႉ ဢမ်ႇပေႃးႁိုင်ၼႆႉ မႃးထႅင်ႈယဝ်ႉၶႃႈ SSIA လုၼ်ႈသွင်ၶႃႈၼေႃႈ။ လုၼ်ႈၼိုင်ႈၼႆႉၵေႃႈ SIA လုၼ်ႈၼိုင်ႈၼႆႉၵေႃႈ ၵဝ်ႁွင်ႉဢဝ်ဝႃႉပၢင်သၢင်းၶႃႈၼေႃႈ။ လူင်းမႃးတိုၵ်းတင်းၸဝ်ႈၵွၼ်းၸိူင်းၶဝ် ၸဝ်ႈၵၢၼ်းၸဵတ်းၶဝ် ၸဝ်ႈၶုၼ်သႃႇၶဝ်ၼႆႉၶႃႈၼေႃႈ။ မႃးတင်းၼမ်တင်းလၢႆ ဝၢႆးမႃး ၸဝ်ႈၶုၼ်သႃႇလႄႈတင်းၸဝ်ႈၵွၼ်းၸိူင်းၶဝ် ႁူမ်ႈၵၼ်ယဝ်ႉ ဢဵၼ်ႁႅင်းယႂ်ႇၶိုၼ်း လိုပ်ႈတိုၵ်းၶိုၼ်း တပ်ႉသိုၵ်းဝၢၼ်ႈႁႆးၶႃႈၼေႃႈ။ SSA ဢၼ်ၶဝ်ဝႃႈၼၼ်ႉၶႃႈၼႃႇ။ လိုပ်ႈတိုၵ်းၶိုၼ်းမိူဝ်းၵႂႃႇထိုင်တၢင်းဝၢၼ်ႈႁႆးၶႃႈၼေႃႈ၊ လႆႈပၢႆႈၶၢမ်ႈၶူင်းၵႂႃႇထိုင်တၢင်းပၢင်သၢင်းပုၼ်ႉ။ ၵွပ်ႈပိူဝ်ႈဝႃႈ ဢဵၼ်ႁႅင်းသိုၵ်းၸဝ်ႈၶုၼ်သႃႇလႄႈၸဝ်ႈၵွၼ်းၸိူင်း ႁူမ်ႈၵၼ် ဢဵၼ်ႁႅင်းၶဝ်ယႂ်ႇယဝ်ႉ ၶဝ်ဢမ်ႇၶၢမ်ႇဢဵၼ်ႁႅင်းသိုၵ်း တပ်ႉသိုၵ်းမိူင်းတႆး MTA လႆႈၶႃႈၼေႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ မိူဝ်ႈပၢၼ်ၼၼ်ႉၼႆႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ပေႃးမၢၼ်ႈယဝ်ႉၵေႃႈ မႃးတပ်ႉသိုၵ်းမိူင်းတႆး MTA ၶႃႈၼေႃႈ၊ ဢဵၼ်ႁႅင်းယႂ်ႇလိူဝ်ပိူၼ်ႈၶႃႈၼေႃႈ။ ယဝ်ႉၵေႃႈ တေမႃးတင်း KNU ၼႆၶႃႈၼေႃႈ မိူဝ်ႈပၢၼ်ၼၼ်ႉၼႆၶႃႈၼႃႇ။ ဢဵၼ်ႁႅင်းယႂ်ႇလိူဝ်ပိူၼ်ႈၼႆႉ ပဵၼ်တပ်ႉသိုၵ်းမၢၼ်ႈၶႃႈ။ လွင်းလူင်းမႃးၵေႃႈ တေပဵၼ်ၸဝ်ႈၶုၼ်သႃႇ တပ်ႉသိုၵ်းမိူင်းတႆး MTA။ ဢမ်ႇမီးၽႂ်ႁတ်းၶဵင်ႇတႃႉဢဵၼ်ႁႅင်းၸဝ်ႈၶုၼ်သႃႇလႆႈၶႃႈၼေႃႈ။ ဢဵၼ်ႁႅင်းတပ်ႉသိုၵ်းဢွၼ်ႇ တပ်ႉသိုၵ်းဢိတ်း ၸိူဝ်းၼႆႉၶႃႈၼေႃႈ။ ဢၼ်ၶဵင်ႇတႃႉႁႅင်းၸဝ်ႈၶုၼ်သႃႇလႆႈၵေႃႈ တေမီးလူင်ပွင်ၸိုင်ႈသိုၵ်းမၢၼ်ႈၶႃႈၼေႃႈ။ ၶုၼ်သႃႇၼႆႉ ၽႅၼ်ၵၢၼ်မၼ်းၵေႃႈလီၶႃႈၼေႃႈ။ မၼ်းၵဵပ်းသိုၵ်းႁွမ်သိုၵ်းဝႆႉတိၵ်းတိၵ်းႁေ မိူဝ်ႈလႂ်ဝႃႈ ဢဵၼ်ႁႅင်းသိုၵ်းၼမ်ယဝ်ႉၼႆ ၸင်ႇၵွႆႈလုၵ်ႉၽိုၼ်ႉဢဝ် ၵမ်းလဵဝ် ၶၢဝ်းပွတ်းပွတ်းၼၼ်ႉၶႃႈၼႃႇ။ ၵူၺ်းၵႃႈ ၽႅၼ်ၵၢၼ်မၼ်းတၼ်းဢွင်ႇၶႃႈၼေႃႈ။ တၢင်းၽၢႆႇၼႂ်းမၼ်းၵေႃႈတႅၵ်ႇႁေ တၢင်းၼွၵ်ႈမိူင်းၵေႃႈ ႁိပ်ႇၶဝ်ႈမႃးႁေၼႆလႄႈ မၼ်းၵေႃႈ တႅပ်းတတ်းသဵၼ်ႈၸႂ်မၼ်း ဝၢင်းၶိူင်ႈပၼ်မၢၼ်ႈၶႃႈၼေႃႈ။ ႁွမ်ဢဵၼ်ႁႅင်းမႃး ၶၢဝ်းတၢင်း 9 ၶူပ်ႇ 10 ပီၵေႃႈ ၶၢဝ်းတၢင်းလိူၼ်လဵဝ်ၵူၺ်း ၵွႆမူတ်းၶႃႈၼေႃႈ။ ဢဵၼ်ႁႅင်းသိုၵ်း 30,000 ပၢႆၶႃႈၼေႃႈ။ ၼႆၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တပ်ႉသိုၵ်းတႆး SSIA ၶႃႈၼေႃႈ၊ ဢၼ်ၵႂႃႇပဵၼ်ၶိူင်ႈမိုဝ်းၶၢင်ယူႇၼႆၶႃႈၼႃႇ။ ၶၢင်ၶဝ်တင်ႈၶိုၼ်ႈမႃးပၼ်ၼႆၶႃႈဝႃႈ ဢၼ်ပဵၼ်လွၼ်ႇၼုမ်ႇတႆးၼႂ်းမိူင်းၶၢင်ၶႃႈၼေႃႈ။ ဢၢပ်ႈၵွင်ႈပၼ်ၶဝ်ႁေ ယဝ်ႉၵေႃႈ တင်း PDF ႁမ်ႉ ဢမ်ႇၵႃး သမ်ႉပၢႆႈပႃးသိုၵ်း SSPP ၼႆၶႃႈၼေႃႈ။ ၸတ်းပဵၼ်သွင်သၢမ်ငႃးသိုၵ်းႁေ ၶဝ်ႈမႃးဝႅတ်ႉယိုဝ်း တပ်ႉသိုၵ်းတႆးလႅင် SNA ႁဝ်းၶႃႈၼႆၶႃႈၼေႃႈ။ ၵူၺ်းၵႃႈ သိူဝ်လၢႆးၵၢႆႇၵွၼ်ႇ SNA ၼႆႉၵေႃႈ ဢမ်ႇၸႂ်ႈဝႃႈ ငၢႆႈငၢႆႈၶႃႈၼေႃႈ။ မၼ်း သိူဝ်လၢႆးၵၢႆႇၵွၼ်ႇ ထုင်ႉႁူဝ်ၵဵဝ်ၼႆႉၵေႃႈ မီးၵွင်ႈမီးႁႅၼ်ႇမိူၼ်ၵၼ်ၶႃႈ။ တူပ်ႇပၼ်တပ်ႉသိုၵ်းၶၢင် PDF ၶႃႈၼေႃႈ။ ယဝ်ႉၵေႃႈ တူပ်ႇပၼ် တပ်ႉသိုၵ်းၶၢင် KIA လႄႈ PDF ႁူမ်ႈပႃး SSIA ႁူမ်ႈပႃး SSPP ၶႃႈၼေႃႈ။ ၵွႆၶႃႈၼေႃႈ။ ပေႃးၵွႆယဝ်ႉၼႆ တၢင်းတၢႆတၢင်းၵွႆ ယဝ်ႉၵေႃႈ သုမ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၶႃႈၼေႃႈ။ တပ်ႉသိုၵ်းတႆးလႅင်ႁဝ်းၶႃႈၵေႃႈ ၶိုၼ်းၵႂႃႇဢဝ်မၢၵ်ႇႁူဝ်ၶဝ် ယဝ်ႉၵေႃႈ သိူဝ်ႈၶူဝ်းၶဝ်ၼၼ်ႉ ႁႂ်ႈမႃးထၢႆႇလူင်းၶႃႈၼေႃႈ။ ႁဵတ်းၵႂႃႇႁဵတ်းမႃးၼႆႉ SSPP ၼႆႉ ၵႂႃႇပဵၼ်ၶိူင်ႈမိုဝ်းၶၢင်ထႅင်ႈၶႃႈ။ ဝၼ်းၼၼ်ႉၼႆႉ မိူဝ်ႈပၢၼ်လွႆတွၼ်း လွႆႁူၼ်းၼႆႉ သမ်ႉၵႂႃႇပဵၼ်ၶိူင်ႈမိုဝ်းဝႃႉ UWSA လႄႈ ၶိူင်ႈမိုဝ်းပလွင်ၶႃႈၼေႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး မၼ်းၵႂႃႇပဵၼ်ၶိူင်ႈမိုဝ်းၶၢင်ထႅင်ႈၶႃႈၼႆႉၼႃႇ။ ႁမ်ႉဝႃႈ ႁဵတ်း တင်ႈၶိုၼ်ႈမႃး တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး တႃႇတေဢဝ်ၸိူဝ်ႉၸၢတ်ႈၸိုင်ႈတႆး သမ်ႉဝႃႈၼႆ။ ပေႃးတပ်ႉသိုၵ်းတႆးႁဝ်းၶႃႈ ႁႃမီးတၢင်းလႂ်ၵေႃႈ သမ်ႉၵႂႃႇပဵၼ်ၶိူင်ႈမိုဝ်းပိူၼ်ႈယဝ်ႉၶႃႈ၊ သမ်ႉၶိုၼ်းၵႂႃႇႁႃ ၽဵဝ်ႈမူၺ်ႉၸိူဝ်ႉၶိူဝ်းတႆးႁဝ်း တိၵ်းတိၵ်းၼႆႉ တၢင်းႁဵတ်းၶွင် SSPP ဝၢၼ်ႈႁႆးၼႆႉ မၼ်းပေႃးၶႆႈၸႂ်လၢႆးမၼ်းၶႃႈၼေႃႈ။ မၼ်းၽိတ်းၽူၼ်ၽိတ်းပိူင်မႃး ၸဵမ်မိူဝ်ႈ 1960 ၸဵမ်မိူဝ်ႈၸဝ်ႈၼွႆႉသေႃးယၼ်ႇတႃႉတႅၵ်ႇဢွၵ်ႇ ၸဵမ်မိူဝ်ႈၸဝ်ႈသိူဝ်ထႅၼ်ႈၶဝ်တႅၵ်ႇဢွၵ်ႇ ၸဝ်ႈၼွႆႉသေႃးယၼ်ႇတႃႉ တီႈတပ်ႉပၢင်တွင်းမိူင်းၽၢင်ၵႂႃႇႁေ တေႃႇထိုင်ဝၼ်းမိူဝ်ႈၼႆႉၼႆႉ မၼ်းပႆတၢင်း ပႆၶႂ်ႈမႅၼ်ႈႁွမ်မႅၼ်ႈႁွႆး ပႆၶႂ်ႈမႅၼ်ႈလွၵ်းလၢႆးလုၵ်ႉၽိုၼ်ႉ ဢဝ်ၶိုၼ်းၸိုင်ႈတႆးၶႃႈၼေႃႈ။ ဢၼ်ၶဝ်ၸဝ်ႈႁဵတ်းယူႇ တင်းဝၼ်းတင်းပီတင်းလိူၼ်ၼႆႉ ႁဵတ်းဢဝ်သုမ်းၶိင်ႇသုမ်းယၢမ်းလႄႈတင်း သုမ်းဢသၢၵ်ႈသၢႆၸႂ် ပေႃႈမႄႈၵူၼ်းမိူင်း ႁဵတ်းႁႂ်ႈပေႃႈမႄႈၵူၼ်းမိူင်း သုမ်းတိုၵ်းႁႆႈၼွၵ်ႈၼႃး ယွၼ်ႉၶဝ်တင်းၼမ်တင်းလၢႆ တူၵ်းၼမ်ႉႁူၼမ်ႉတႃ ယွၼ်ႉၶဝ်တင်းၼမ်တင်းလၢႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် တီႈလီမွင်ၸႂ် တွၼ်ႈတႃႇတပ်ႉသိုၵ်းၸိုင်ႈတႆးႁဝ်းၶႃႈတႄႉတႄႉၶႃႈၼေႃႈ။ ဢၼ်မိူဝ်ႈၵႆႈၼႆႉ ၶႃႈလႆႈႁၼ် သၼ်လွႆတိင်ႇၶမ်းၶႃႈၼေႃႈ။ သၼ်လွႆတိင်ႇၶမ်း မၼ်းတႅမ်ႈမႃးဝႃႈ သင်ဝႃႈ RCSS လႄႈ SSPP ႁူမ်ႈႁွမ်းၵၼ် ပေႃးၼႆၸိုင် ၵူၼ်းမိူင်းႁဝ်း တေသၵ်ႉသႃႇလူမ်ၸႂ်လႄႈ တေမီးႁႅင်းၸႂ်တႄႉတႄႉၼႆဝႃႈ။ သၼ်လွႆတိင်ႇၶမ်းလႄႈ တိုၵ်ႉႁႃႁူႉတူဝ်ၵူၺ်းၶႃႈၼေႃႈ။ တိုၵ်ႉႁႃႁူႉတူဝ်ၵူၺ်း။ ႁဝ်းၼႆႉ ႁဝ်းႁူႉမႃး ၸဵမ်မိူဝ်ႈ ၸဵမ်ပီ 2018 19 ပုၼ်ႉၼႃႇ။ သင်ၸိူဝ်ႉဝႃႈ တပ်ႉသိုၵ်းတႆး SSPP လႄႈ RCSS ႁူမ်ႈႁွမ်းပွင်ၵၼ်လႄႈ ပေႃးၼႆၸိုင်ၼႆႉ ႁူဝ်မိူင်းတႆးႁဝ်းၶႃႈၼႆႉ ၵႂႃႇယၼ်ႁႆႈတီႈမိူင်းၶႄႇပုၼ်ႉၶႃႈၼႃႇ။ တိၼ်မိူင်းတႆးႁဝ်းၼႆႉ မႃးယၼ်သႂ်ႇတီႈမိူင်းထႆး ပေႃးၼႆၸိုင် ႁဝ်းၶႂ်ႈၵႃႉၶၢႆ ၵပ်းသိုပ်ႇတိတ်းတေႃႇမိူင်းလႂ်ၶႃႈ။ ႁဝ်းမီးၶူဝ်းၶွင်ၼႂ်းၼမ်ႉလိၼ်ၼိူဝ်လိၼ် တင်းမူတ်းတင်းသဵင်ႈၼႆႉ လူၺ်ႈတီႈဢမ်ႇၽၢၼ်ႇလၢၼ်ႇၽၢၼ်ႇၵဵတ်ႉၶွင်သိုၵ်း ၸုမ်းဢွၼ်ႇၸုမ်းဢိတ်းၼႃႇ ႁဝ်းတေႃႉတၢင်ႇၶဝ်ႈၵႂႃႇၶၢႆတၢင်းမူႇၸေႊ ၼမ်ႉၶမ်းၵေႃႈလႆႈၶႃႈၼေႃႈ။ ႁဝ်းတေႃႉတၢင်ႇၶဝ်ႈမႃးၶၢႆတၢင်း ၼွင်ဢုၵ်ႉ ၼႃးၵွင်းမူး ပုင်ႇပႃႇၶႅမ်ၼႆႉၵေႃႈလႆႈၶႃႈၼႃႇ။ ၶဝ်ႈမႃးတၢင်းႁူဝ်မိူင်းၶႃႈၼေႃႈ၊ ၶဝ်ႈမႃးတၢင်းတႃႈသူပ်းတဵင်းၼႆႉၵေႃႈလႆႈ၊ ၶဝ်ႈမႃးတၢင်းလၵ်းတႅင်ႇပဵင်းလူင်ၸိူဝ်းၼႆႉၵေႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ သင်ၸိူဝ်ႉဝႃႈ ဢဵၼ်ႁႅင်းႁဝ်းယႂ်ႇ သွင်တပ်ႉသိုၵ်း SSPP လႄႈ RCSS ႁဝ်းႁူမ်ႈႁွမ်းၵၼ်လႆႈ ပေႃးၼႆၸိုင် တၢင်းၼိူဝ်ပုၼ်ႉၵေႃႈ ႁဝ်းတိတ်းၸပ်းသႂ်ႇမိူင်းၶႄႇၶႃႈၼေႃႈ။ ၽၢႆႇတၢင်းၸၢၼ်းၼႆႉၵေႃႈ ႁဝ်းၶႃႈၵေႃႈ တိတ်းၸပ်းသႂ်ႇမိူင်းတႆး၊ ၽၢႆႇတၢင်းဢွၵ်ႇ ႁဝ်းၶႃႈၵေႃႈ တိတ်းၸပ်းသႂ်ႇမိူင်းလၢဝ်းၶႃႈၼေႃႈ။ ႁဝ်းတေၶႂ်ႈတိတ်းတေႃႇၵႃႉၶၢႆၵပ်းမိူင်းလႂ်ၶႃႈ။ မိူင်းတႆးႁဝ်း ဢမ်ႇပႆႇလွတ်ႈလႅဝ်းၵွၼ်းၶေႃၵေႃႈ ဢမ်ႇပေႃးၵိုတ်းၼမ်ဢဝ်ၶႃႈယူဝ်ႉ ၶႃႈတၢင်ႇတႄႉၶႃႈၼႃႇ။ ဢမ်ႇပေႃးၵိုတ်းၼမ်ဢဝ်။ သင်ၸိူဝ်ႉဝႃႈ သွင်ၸုမ်းၼႆႉ ႁူမ်ႈႁွမ်းၵၼ်လႆႈၼႆၵေႃႈ ဢမ်ႇၵွၼ်းၶေႃၼႆၵေႃႈ မွၵ်ႈ 80% ႁဝ်းၶႃႈလႆႈၵွၼ်းၶေႃၶႃႈၼေႃႈ။ ဢမ်ႇပႆႇၵွၼ်းၶေႃလႆႈ 100% ၵေႃႈ ယဝ်ႉၵေႃႈ တေဢမ်ႇႁတ်းမီး ၸုမ်းယိပ်းၵွင်ႈၵၢင်ႇ ၸုမ်းဢွၼ်ႇၸုမ်းဢိတ်းၸေး ၸုမ်းလႂ် ႁတ်းမႃးပေႉၵိၼ်ႁဝ်းၶႃႈၼေႃႈ။ ယဝ်ႉၵေႃႈ လီဢမ်ႇလီၼႆႉ လူင်ပွင်ၸိုင်ႈသိုၵ်းမၢၼ်ႈၼႆႉ တေဢမ်ႇႁတ်း မႃးပေႉၵိၼ်ႁဝ်း ၵပ်းသိုပ်ႇတိတ်းတေႃႇႁဝ်းၵေႃႈ တေဝႆႉၵႃႈၶၼ် တေဝႆႉၼမ်ႉၼၵ်းတေႃႇႁဝ်းၶႃႈၼေႃႈ။ ႁဝ်းၶႃႈတူၺ်း မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇၶဝ် တိတ်းတေႃႇပီႈၼွင်ႉဝႃႉၼႆႉ ၶဝ်ၵေႃႈဝႆႉၼမ်ႉၼၵ်းၵႃႈၶၼ်ၼိူဝ်ဝႃႉၶႃႈၼႃႇ။ ၶဝ်ၵေႃႈ ဢမ်ႇလႃႈလီႈလၢတ်ႈၵႂႃႇၵႃႈဝႃႈၵႃႈပဵၼ်ၶႃႈၼေႃႈ၊ ဢမ်ႇလႃႈလီႈႁဵတ်းၵႂႃႇၵႃႈဝႃႈၵႃႈပဵၼ်။ ယဝ်ႉၵေႃႈ ၼႂ်းတီႈဝႃႉၵုမ်းၵမ်ၼႆႉၵေႃႈ ၶဝ်ၵေႃႈဢမ်ႇႁတ်းထူဝ်းသိုၵ်းၶဝ်ၵႂႃႇၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ဢဵၼ်ႁႅင်းဝႃႉမၼ်းယႂ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢဵၼ်ႁႅင်းဝႃႉယႂ်ႇ၊ ဝႃႉပွတ်းႁွင်ႇလႄႈ ဝႃႉပွတ်းၸၢၼ်း ပိူၼ်ႈၵေႃႈပဵၼ်ဢၼ်လဵဝ်ၵၼ်၊ ငဝ်ႈၶေႃႈၸီႉသင်ႇမႃးတီႈပၢင်သၢင်းတီႈလဵဝ်ၵူၺ်းၶႃႈၼေႃႈ။ ဢၼ်ၼႆႉ သိုၵ်းတႆးႁဝ်းႁမ်ႉ မီးသိုၵ်းတႆးပွတ်းႁွင်ႇလႄႈ သိုၵ်းတႆးပွတ်းၸၢၼ်းၼႆႉ ႁမ်ႉပဵၼ်ၵိူင်းၵဝ်ၵိူင်းမႂ်ႇၼႆႉ ၶေႃႈၸီႉသင်ႇမၼ်းၵေႃႈ သမ်ႉမႃးတီႈလဵဝ်ၵၼ်ၶႃႈၼေႃႈ။ ၸုမ်းပွတ်းႁွင်ႇၼႆႉၵေႃႈ ဢမ်ႇဢဝ်တူဝ်လွတ်ႈလႆႈတႄႉတႄႉၶႃႈၼေႃႈ။ ၸုမ်းပွတ်းၸၢၼ်းၵေႃႈ ဢဵၼ်ႁႅင်းၵေႃႈ ပႆႇထိုင်တီႈဝႃႈယႂ်ႇတႄႉတႄႉၼၼ်ႉၶႃႈၼႃႇ။ ပေႃးႁႃတီႈယႂ်ႇတီႈယႂ်ႇမႃး SSPP သမ်ႉၶိုၼ်းၵႂႃႇႁွင်ႉပိူၼ်ႈမႃးၽဵဝ်ႈပႅတ်ႈ ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်း ဢမ်ႇၵူဝ်ၵိၼ်ႁဝ်းၶႃႈၼေႃႈ။ ဝႃႉၶဝ်ၼႆႉ ၶဝ်ၵေႃႈမေႃလဵၼ်ႈၶႃႈၼႃႇ။ ဢၼ်တီႈၶဝ်ႁဵတ်းၵၢၼ် ၽိတ်းၵူတ်းမၢႆ မၢႆမီႈဝၢၼ်ႈမိူင်း တီႈလႆႈငိုၼ်းလႆႈတွင်းမႃးၸိူဝ်းၼႆႉၵေႃႈ ယူႇယူႇၵေႃႈ ၶဝ်ၵေႃႈၵႂႃႇတွၼ်ႈပၼ်မၢၼ်ႈၶႃႈၼေႃႈ။ တႄႇဝႃႈတွၼ်ႈၼႆႉၵေႃႈ ၶဝ်ဢမ်ႇၸႂ်ႈဝႃႈတွၼ်ႈဢေႇဢေႇၶႃႈၼေႃႈ၊ တွၼ်ႈပဵၼ်ၵမ်းႁဵင်သႅၼ်မၼ်းပုၼ်ႉၶႃႈၼေႃႈ၊ ႁဵင်သႅၼ်မၼ်းပုၼ်ႉ 2000 သႅၼ်ၼႆႉ 3000 သႅၼ်ၼႆႉၼႃႇ။ ၼင်ႇႁိုဝ်ႁႅင်းလႄႈ ၵႂႃႇတွၼ်ႈငိုၼ်းမၢၼ်ႈလႃႇၼႆ ယွၼ်ႉပိူဝ်ႈဝႃႈ ၵူဝ်မၢၼ်ႈၼႆႉ ၶဝ်ႈမႃးယုင်ႈၵပ်းၶဝ် ၶဝ်ႈမႃးသႅၵ်ႉသႅင်ႈ ၼႂ်းၼႃႈၵၢၼ်တၢင်းငၢၼ်းၶဝ် မိူၼ်ၸိူင်ႉၼင်ႇဝႃႈ ဢဝ်ငိုၼ်းသိုဝ်ႉဢဝ်ၼၼ်ႉၶႃႈၼႃႇ၊ ဢဝ်ငိုၼ်းသိုဝ်ႉဢဝ်။ မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈဝႃႉၼႆႉ ၶႂ်ႈၽုၵ်ႇဢီႈသင်ၵေႃႈၽုၵ်ႇ ၶႂ်ႈႁဵတ်းသင်ၵေႃႈႁဵတ်း ၶႂ်ႈတတ်းမႆႉၵေႃႈတတ်း ၶႂ်ႈတတ်းတွၵ်ႇၵေႃႈတတ်း ၶႂ်ႈၽုၵ်ႇ ၸိူင်ႉႁိုဝ်ၵေႃႈၽုၵ်ႇလႆႈ ၽုၵ်ႇယႃႈၼႆႉ ၽုၵ်ႇယၢင်ၽႃးရႃးၼႆႉ ႁဵတ်းၵူႈၸိူဝ်ႉၵူႈမဵဝ်း ႁဵတ်းလႆႈမူတ်းၶႃႈၼႃႇၼေႃႈ။ ဢၼ်ပၢႆးမၢၵ်ႈမီးၼႆႉၶႃႈၼႃႇ ၽုၵ်ႇၶဝ်ႈၶႄႇၶဝ်ႈၵၢပ်ႇၼႆႉ ၼႆၸိူဝ်းၼႆႉ ၼင်ႇႁိုဝ်ပေႃး မၢၼ်ႈပေႃးတေဢမ်ႇၶဝ်ႈမႃးယုင်ႈယၢင်ႈၵဝ်းတဝ်ၼၼ်ႉၼႆ ၵေႃႈ ယူႇယူႇၵေႃႈ ဢဝ်ငိုၼ်းၵႂႃႇမွပ်ႈပၼ်မၢၼ်ႈ၊ ယူႇယူႇၵေႃႈ ဢဝ်ငိုၼ်းၵႂႃႇမွပ်ႈပၼ်မၢၼ်ႈၼႆၼႆ မၢၼ်ႈၵေႃႈ ဢမ်ႇၶဝ်ႈမႃးသႅၵ်ႇသႅင်ႇၶဝ် ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ သိုၵ်းတႆးႁဝ်းၶႃႈၵေႃႈ မိူၼ်ၼၼ်ၼႃႇ SSPP ၼႆႉၶႃႈၼႃႇ။ ၵမ်းဝႃႈ မၢၼ်ႈၸႂ်ႉၶဝ်ထွႆတၢင်းမိူင်းသူႈ ၵႃႈၼၼ်ႉဝႃႈ ၵႃႈၼႆႉဝႃႈ၊ ၵမ်းဝႃႈ ၸႂ်ႉထွႆတၢင်းလွၵ်ႉၸွၵ်ႇဢၢင်ႇတေႃးဝႃႈ၊ ၵမ်းဝႃႈ ၸႂ်ႉထွႆတၢင်းၵုၼ်ပွၼ်သၼဵၼ်းဝႃႈ၊ ထွႆတၢင်းဝၢၼ်ႈယိူင်းဝႃႈၼႆ ၶဝ်ၵေႃႈဢမ်ႇထွႆ။ ႁမ်ႉႁိုဝ်လႃႇၼႆ ဢဝ်ငိုၼ်းၵႂႃႇမွၼ်ႈဢဝ်ၶႃႈၼေႃႈ၊ ငိုၼ်းၵႂႃႇသိုဝ်ႉၶၢဝ်းယၢမ်းဢဝ်။ ပေႃးဢဝ်ငိုၼ်းၵႂႃႇပၼ်မၢၼ်ႈယဝ်ႉၼႆ မၢၼ်ႈၵေႃႈယဵၼ်ဢႃႈ၊ မၢၼ်ႈၵေႃႈဢမ်ႇၸႂ်ႉၶဝ်ထွႆဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးသင်ၸိူဝ်ႉဝႃႈ ၶဝ်ဢမ်ႇဢဝ်ငိုၼ်းၵႂႃႇမွၼ်ႈပေႃးၼႆၸိုင် ၶဝ်တေလႆႈထွႆ၊ ပေႃးဢမ်ႇထွႆၼႆၵေႃႈ ယိုဝ်းၵၼ်တႄႉၼၼ်ႉၶႃႈၼႃႇ။ မၢၼ်ႈၵေႃႈ ပေႃးလႆႈငိုၼ်းၵေႃႈ မၼ်းၵေႃႈၸူမ်းဢဝ်ၶႃႈၼေႃႈ၊ မၼ်းၵေႃႈဢမ်ႇၵႂႃႇႁဵတ်းသင်ဢဝ်ၶႃႈၼႃႇ။ ဝႃႉၶဝ်ၼႆႉၵေႃႈ မိူၼ်ၼၼ်ၶႃႈ၊ ဝႃႉၶဝ်ၼႆႉ ၶဝ်တေဢဝ်ငိုၼ်းပၼ်မၢၼ်ႈၼႂ်း 1 ပီၼႆႉ မွၵ်ႈၼိုင်ႈပွၵ်ႈ ၵေႃႈသွင်ပွၵ်ႈၶႃႈၼေႃႈ။ ႁဝ်းၶႃႈတေၵႆႉလႆႈႁၼ်ယူႇၼႃႇ ငိုၼ်းၵႃႈၸွႆႈထႅမ် ဢၼ်ၼၼ်ႉဝႃႈ ဢၼ်ၼႆႉဝႃႈ ႁဵတ်းၼႆၶႃႈၼေႃႈ။ မၼ်းပဵၼ်ၼႆၶႃႈ။ သင်ၸိူဝ်ႉဝႃႈ SSPP ၶႃႈၼေႃႈ လႄႈတင်းပႃႇတီႇမႂ်ႇသုင်ၸိုင်ႈတႆး တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈႁွမ်းၵၼ်လႆႈ ပေႃးၼႆၸိုင် ၵူၼ်းမိူင်းႁဝ်းၶႃႈၵေႃႈ မီးႁႅင်းၸႂ် တေၵႂႃႇႁဵတ်းသိုၵ်းတႄႉတႄႉၶႃႈၼေႃႈ။ ၵႂႃႇႁဵတ်းသိုၵ်းယဝ်ႉၼႆၵေႃႈ ႁဝ်းၶႃႈတေလႆႈတိုၵ်းၽူႈၶဵၼ်ႁဝ်းၶႃႈၵူၺ်း၊ ႁဝ်းတေဢမ်ႇလႆႈတိုၵ်းတႆးတေႃႇတႆး ယိုဝ်းၵၼ်ၶိုၼ်းၼၼ်ႉၶႃႈၼႃႇ။ ၵိုင်ႇတၢၼ်ႇႁဵတ်းယဝ်ႉၵေႃႈ ၵိုင်ႇတၢၼ်ႇတၢႆတၢင် ၽႅၼ်ႇလိၼ်မႄႈမိူင်းတႆးယူႇၶႃႈၼေႃႈ။ ပေႃးဝႃႈၸိူင်ႉၼင်ႇမိူဝ်ႈၼႆႉၼႆ မၼ်းၵေႃႈ ဢမ်ႇၵိုင်ႇတၢၼ်ႇလီၵႂႃႇႁဵတ်း လႄႈၵေႃႈ ဢမ်ႇၵိုင်ႇတၢၼ်ႇလီတၢႆတၢင် ၽူႈယႂ်ႇၵူၼ်းလူင်မၼ်းၶႃႈၼေႃႈ ဢၼ်တီႈႁၼ်ပုၼ်ႈသုၼ်ႇတူဝ်လႄႈ ၸႂ်ႉၵိၼ်ႁႅင်းလၢႆ လုၵ်ႈလၢင်းပေႃႈမႄႈၵူၼ်းမိူင်းၼၼ်ႉၶႃႈၼႃႇ။ ဢဝ်ၵၢၼ်ၸိူဝ်ႉၸၢတ်ႈ ႁဵတ်းပဵၼ်ၶေႃႈဢၢင်ႈဝႃႈ ႁဝ်းႁဵတ်းပၼ်တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆ ၵမ်းလိုၼ်းသုတ်းမႃး ၺွပ်းဢဝ်လုၵ်ႈပေႃႈမႄႈၵူၼ်းမိူင်း ႁႂ်ႈၵႂႃႇႁဵတ်းသိုၵ်းၶႃႈၼေႃႈ။ ႁဵတ်းသိုၵ်းယဝ်ႉၼႆ ၵႂႃႇပႂ်ႉပၼ်ၽႂ်ၶႃႈ၊ ၵႂႃႇပႂ်ႉပၼ်ၸုမ်းၵျႃးၽႅၼ်ႉၶႃႈၼေႃႈ။ ယဝ်ႉၵေႃႈ ၵႂႃႇပႂ်ႉပၼ်မေႃႈယႃႈမႃႉ ၽူႈယႂ်ႇၵူၼ်းလူင်ၶဝ်။ ၽူႈယႂ်ႇၵူၼ်းလူင်ၶဝ်တႄႉၵေႃႈ လႆႈယူႇလီၵိၼ်လီ လႆႈၼွၼ်းၼႂ်းႁွင်ႈဢႄးၶႃႈၼေႃႈ၊ မီးမေးၼွႆႉမေးလူင်ႁေၶႃႈၼေႃႈ။ မီးၵေႃႉထီႉၼိုင်ႈ ထီႉသွင် ထီႉသၢမ်ဢႃႈ။ ၽူႈယိင်းၼၢင်းသၢဝ်ၵေႃႈ လႆႈလဝ်းဢဝ် ၵႂႃႇလိူၵ်ႈဢဝ်ၶႃႈၼေႃႈ၊ ဢဝ်ငိုၼ်းသိုဝ်ႉဢဝ် တေဢဝ်ၵွင်ႈၼႆ တေဢဝ်ၵူၼ်းၼႆၶႃႈၼေႃႈ၊ သွင်မဵဝ်းလိူၵ်ႈဢဝ်လႄႈၼႃႇ၊ ၵႃႈလႆႈဝႃႈ ဢဝ်ၵူၼ်းယူႇၶႃႈၼေႃႈ။ သိုၵ်းတႆးၵူႈပွၵ်ႈ ႁဵတ်းၼၼ်ၶႃႈလူး။ ပေႃးႁၼ်လုၵ်ႈယိင်းၼၢင်းသၢဝ် ပိူၼ်ႈႁၢင်ႈလီႁၢင်ႈငၢမ်းမႃး ထုၵ်ႇတႃၼႆ ၶိုၼ်ႈမိူဝ်းၼိူဝ်ႁိူၼ်းပိူၼ်ႈၼႃႇ၊ မိူဝ်းယွၼ်းပေႃႈမႄႈပိူၼ်ႈၼႃႇ၊ မိူဝ်းယွၼ်းၼႆႉ ဢမ်ႇယွၼ်းလီလီၼႃႇ။ လုၵ်ႈယိင်းသၢဝ်ပေႃႈလုင်းႁဝ်းၼႆႉ ႁၢင်ႈလီၵျႃႉ၊ ႁဝ်းၶႂ်ႈလႆႈ ႁဝ်းၵဵဝ်ႇပၼ်ႁဝ်းဢေႃႈလႄႈ။ ပေႃးၵေႃႈ ႁမ်ႉၶႂ်ႈၵူဝ်ၼၼ်ႉၼႃႇၼႃႇ၊ ၵူဝ်သိုၵ်း ၵွပ်ႈပိူဝ်ႈဝႃႈ သိုၵ်းၼႆႉ မၼ်းမီးၵွင်ႈၶႃႈၼႃႇၼေႃႈ။ ဢမ်ႇႁူႉ ထၢမ်တူၺ်းဢီႇၼၢင်းလႃႈ၊ ႁဝ်းတႄႉ ႁဝ်းပဵၼ်ပေႃႈပဵၼ်မႄႈၵူၺ်း ဢၼ်တေဢဝ်တႄႉ လုၵ်ႈႁဝ်းၼႃႇ။ ဢၼ်ၼၼ်ႉၵေႃႈ သမ်ႉပႆႇလႆႈဢုပ်ႇၵၼ်သေပွၵ်ႈ ဢမ်ႇႁူႉဝႃႈ မၼ်းဢမ်ႇႁၵ်ႉၵၼ်ၼၼ်ႉၶႃႈၼႃႇ၊ ဢမ်ႇၸၢင်ႈႁဵတ်းၼႆ။ ဢီႇၼွင်ႉၼၼ်ႉတႄႉ မၼ်းၵေႃႈ ဢမ်ႇၶႂ်ႈလႆႈၼင်ႇၵဝ်ႇ ယွၼ်ႉပိူဝ်ႈဝႃႈ ဢမ်ႇပႆႇလႆႈဢုပ်ႇၵၼ်သေပွၵ်ႈၼၼ်ႉၶႃႈၼႃႇၼေႃႈ၊ ဢမ်ႇပႆႇလႆႈၵဝ်းၵၼ် ပႆႇလႆႈႁၵ်ႉၵၼ်ၼၼ်ႉၶႃႈၼႃႇ။ ပေႃးဝႃႈ တူၵ်းလူင်းၵၼ် ဢမ်ႇလႆႈ ဢမ်ႇဢဝ်ၼႆၵေႃႈ လၢၵ်ႈၵွင်ႈပွတ်းမၼ်းဢွၵ်ႇဢဝ်ၶႃႈၼႃႇၼေႃႈ။ သိုၵ်းတႆး မိူဝ်ႈၵူႈပွၵ်ႈၶႃႈၼႃႇ ၵွင်ႈပွတ်းၶႃႈ ၼိူဝ်ၶူင်ၼမ်ႉၼဵင်ႈ ပႅၵ်ႇၼႃႇ တေဢဝ်ၵွင်ႈၼႆ တေဢဝ်ၵူၼ်းၼႃႇ သွင်မဵဝ်း လိူၵ်ႈဢဝ်ဢႃႈၼႃႇ။ ပေႃးဝႃႈဢဝ်ၵွင်ႈၼႆၵေႃႈ တေယိုဝ်းပႅတ်ႈၼၼ်ႉၶႃႈၼႃႇ။ ယိုဝ်းၵေႃႈ ဢမ်ႇၸၢင်ႈၵႂႃႇတၢင်ႇ ဢပျၢတ်ႈတၢင်းၽိတ်းၵႃႈလႂ်၊ မၼ်းမီးၵူတ်းမၢႆ လူႉမိူင်းႁဝ်းၶႃႈၼႃႇ။ ၵူတ်းမၢႆ ဢမ်ႇႁူမ်ႇငမ်းထိုင်လႆႈဢႃႈ။ ၵူတ်းမၢႆယူႇၼႂ်းပၢႆၵွင်ႈ သိုၵ်းတႆး ၼႂ်းထုင်ႉၼၼ်ႉၼႃႇ ၼႂ်းတီႈၶဝ်ဢုပ်ႉပိူင်ႇၼၼ်ႉၼႃႇ။ ၵေႃႈၵႃႈလႆႈဝႃႈ ဢဝ်ၵူၼ်းၼႆၶႃႈၼေႃႈ။ ပေႃးဢဝ်ၵွင်ႈၼႆ မၼ်းၵူဝ်တၢႆၵေႃႈၶႃႈလူးၼႃႇ။ ပိူၼ်ႈၵေႃႈသမ်ႉပႆႇၶႂ်ႈတၢႆ တိုၵ်ႉႁႃပဵၼ်သၢဝ် တိုၵ်ႉႁႃႁၢင်ႈလီၶိုၼ်ႈမႃးၼၼ်ႉၶႃႈၼေႃႈ။ ၼၢင်းယိင်းတႆးႁဝ်းမၢင်ၵေႃႉၼႆၵေႃႈ ဢမ်ႇမီးတၢင်းလိူၵ်ႈ ၵႃႈလႆႈႁဵတ်းမေးၼွႆႉ ၸဝ်ႈသိုၵ်းၸဝ်ႈႁၢၼ်ၶဝ်ၵႂႃႇၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ ဢုပ်ႇၵၼ်ၵျိူၵ်ႈၵၼ်ၼေႃႈ ဢဝ်ၵၼ်ၵႂႃႇၵေႃႈမီးၶႃႈၼေႃႈ။ မၢင်ၵေႃႉၵေႃႈ ဢဝ်ပၢႆၵွင်ႈတဵၵ်းတဵင်ဢဝ်ၵေႃႈမီးၼၼ်ႉၶႃႈၼႃႇ။ တေဢဝ်ၵွင်ႈၼႆ တေဢဝ်ၵူၼ်းၼႆၼၼ်ႉၼႃႇ မၼ်းတေၵႆႉပဵၼ်ၼၼ်ၼၼ်ႉၶႃႈၼႃႇၼေႃႈ။ ၼႂ်းသိုၵ်းတႆးႁဝ်းၼႆႉၶႃႈၼေႃႈ သိုၵ်းတႆးႁဝ်းၼႆႉ သင်ၸိူဝ်ႉဝႃႈ ႁူမ်ႈႁွမ်းၵၼ်လႆႈၶႃႈၼေႃႈ ႁူမ်ႈႁွမ်းၵၼ်လႆႈ တပ်ႉသိုၵ်းၸိုင်ႈတႆး SSPP လႄႈ RCSS ၶႃႈၼေႃႈ။ ႁႃႈတီႈဝႃႈ ပေႃးဢမ်ႇမီး ၵူၼ်းမိူင်းတႆးႁဝ်းၶႃႈၵေႃႈ တေလႆႈယူႇသႃႇလူမ်ၸႂ် ယွၼ်ႉသိုၵ်းတႆးႁဝ်းၶႃႈတႄႉတႄႉၶႃႈၼေႃႈ။ ဢၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ႁဵတ်းယူႇဝၼ်းမိူဝ်ႈၼႆႉၶႃႈၼေႃႈ မိူၼ်ၸိူင်ႉၼင်ႇ SSPP ႁဝ်းၶႃႈ ႁဵတ်းယူႇဝၼ်းမိူဝ်ႈၼႆႉတႄႉၵေႃႈ ယႃႇပေဝႃႈ ၸွႆႈထႅမ်ၸိူဝ်ႉၶိူဝ်းတႆး ဝၢၼ်ႈမိူင်းတႆးၼႆႉ ႁဵတ်းႁႂ်ႈၸိူဝ်ႉၶိူဝ်းတႆးႁဝ်းၶႃႈ လႆႈတုၵ်ႉၶ လႆႈပၢႆႈလႆႈၼီ ယွၼ်ႉၶဝ်ၸဝ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႂႃႇတိုၵ်းတၢင်းတႆးလႅင် SNA ႁဝ်းၶႃႈၼႆႉၵေႃႈ သမ်ႉပၢႆႈပႃး SSPP ထႅင်ႈၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းၶၢဝ်ႇၼႂ်းငၢဝ်းၼႆႉဝႃႈ ၽူႈယႂ်ႇၵူၼ်းလူင်တၢင်းၶၢင်လႄႈ တႃႇၽူႈယႂ်ႇၵူၼ်းလူင်တၢင်း SSPP လၵ်ႉမႃးဢုပ်ႇဢူဝ်းႁူပ်ႉထူပ်းၵၼ်ၼႆၶႃႈၼႃႇၼေႃႈ။ ၵမ်းၼႆႉၼႆ ႁဵတ်းသင်လႄႈ SSPP ၼႆႉ သမ်ႉၵႂႃႇလႅၼ်ႈၸွမ်းၵူၼ်းၶၢင်လႃႇၼႆ ယွၼ်ႉပိူဝ်ႈဝႃႈ ပလွင်ႁၵ်းလင် ယွၼ်ႉပိူဝ်ႈဝႃႈ ၵူဝ်းၵၢင်ႉႁၵ်းလင် ယွၼ်ႉပိူဝ်ႈဝႃႈ ဝႃႉႁၵ်းလင်ၼၼ်ႉၶႃႈၼႃႇ။ ၼႂ်းၸုမ်း FPNCC ၸဵတ်းၸုမ်းၼႆႉၵေႃႈ မိူဝ်ႈလဵဝ်ၼႆႉ ဢမ်ႇပေႃးၶႂ်ႈထုၵ်ႇၵၼ်ၶႃႈၼေႃႈ၊ ၶႂ်ႈပဵၼ်သွင်ၵိူင်းၵႂႃႇ။ သွင်ၵိူင်းၼႆႉ ၵိူင်းၼၢင်းလႆႈၽွင်းၼႆႉ ၵိူင်းပီႈၼွင်ႉဝႃႉ UWSA တင်းၵိူင်းၼိုင်ႈၶႃႈၼေႃႈ၊ ယဝ်ႉၵေႃႈ တင်းပဵၼ်ၵိူင်းၶၢင် KIA ၵိူင်းၼိုင်ႈ။ KIA ၼႆႉၵေႃႈ ပဵၼ်တပ်ႉၸုမ်းဢၼ်တီႈဝႃႈ ဢဵၼ်ႁႅင်းယႂ်ႇၸုမ်းၼိုင်ႈၶႃႈ။ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်း ငိုၼ်းတွင်း ၼမ်ၸုမ်းၼိုင်ႈ။ ယွၼ်ႉပိူဝ်ႈသင်လႄႈ ၶဝ်မီးငိုၼ်းမီးတွင်း မီးၵွင်ႈမၢၵ်ႇမိုဝ်းၸိုၼ်းယၢမ်းၼႆ ယွၼ်ႉပိူဝ်ႈဝႃႈ ၼႂ်းပိုၼ်ႉတီႈၽႃၵၢၼ်ႉမိူင်းၶၢင်ၼႆႉ မၼ်းဢွၵ်ႇသႅင်ၶဵဝ်ၶႃႈၼေႃႈ။ သႅင်ၶဵဝ်ၼႆႉ သမ်ႉပဵၼ်သႅင်ၵႃႈၶၼ်ယႂ်ႇၶႃႈၼႃႇ။ ဢဝ်တေႃႉတၢင်ႇၶၢႆၶဝ်ႈမိူင်းၶႄႇ လႆႈငိုၼ်းမႃးတင်းၼမ်တင်းလၢႆ။ ဝႃႉၶဝ်ၼႆႉသမ်ႉ ႁဵတ်းယၢင်ၽႃးလႃး ၶုတ်းထၢၼ်ႇႁိၼ် လႄႈ ၶုတ်းႁႄႈၶုတ်းၶမ်း ၵူႈၸိူဝ်ႉၵူႈမဵဝ်း တေႃႉတၢင်ႇၶၢႆၶဝ်ႈမိူင်းၶႄႇၶႃႈၼေႃႈ။ ပိုတ်ႇပႃးၵႅင်ႉၶေႃးသႅၼ်ႇတိူဝ်ႇ ၸိူင်ႉၼႆၶႃႈၼေႃႈ။ ၶဝ်ၵေႃႈမီးငိုၼ်း။ မိူဝ်ႈလဵဝ်ၼႆႉ ဝႃႉၼႆႉ မီးငိုၼ်းလိူဝ်သေၶၢင်ၵႂႃႇၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းႁူမ်ႇငမ်းလႆႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်း FPNCC ၼႆႉ လၢႆလၢႆၸုမ်းၶႃႈၼေႃႈ။ ၼႂ်းလၢႆလၢႆၸုမ်း FPNCC ၼႆႉၵေႃႈ သမ်ႉသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈမႃးတီႈဝႃႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဝႃႉပဵၼ်ပီႈယႂ်ႇ ဝႃႉပဵၼ်ပေႃႈလဵင်ႉၶႃႈၼေႃႈ။ ၵူၺ်းၵႃႈ ပီႈယႂ်ႇပေႃႈလဵင်ႉ ဝၼ်းမိူဝ်ႈၼႆႉၼႆႉ သမ်ႉၶႂ်ႈႁၵ်းလင်လုၵ်ႈလဵင်ႉၶိုၼ်းၶႃႈၼႃႇ။ ပေႃးၶႂ်ႈႁၵ်းလင်လုၵ်ႈလဵင်ႉၶိုၼ်းၼႃႇ ထူဝ်းသိုၵ်းၶဝ်ၼႂ်းပိုၼ်ႉတီႈ SSPP ပႃႇတီႇမႂ်ႇသုင်ၸိုင်ႈတႆးယဝ်ႉ ၶႂ်ႈႁႂ်ႈထွႆၵေႃႈ ၶဝ်ၵေႃႈဢမ်ႇထွႆၶႃႈၼေႃႈ။ မၼ်းၸႂ်ႈမဵဝ်းထွႆၶႃႈလႃႇၼႃႇ။ ပေႃးထူဝ်းၼႃႈသိုၵ်းၶဝ်ၵႂႃႇၸွႆႈထႅမ်ပိူၼ်ႈယဝ်ႉၼႆ ပေႃးဢမ်ႇလႆႈၵႃႈတွပ်ႇတႅၼ်းမၼ်း မၼ်းဢမ်ႇထွႆၶႃႈလႃႇၼေႃႈ။ တၢင်းယိူင်းဢၢၼ်းၶဝ် တၢင်းတွပ်ႇတႅၼ်းၶဝ် မီးၸိူင်ႉႁိုဝ်ၼႆ တၢင်းယိူင်းဢၢၼ်းပီႈၼွင်ႉဝႃႉၶဝ်တႄႉ ပိူၼ်ႈၶႂ်ႈလႆႈမႆႉတိုင်း မႆႉသၵ်း မႆႉပဝ်း မႆႉငႄႉ မႆႉၸရၢၼ်းၶႃႈၼေႃႈ။ ယွမ်းၵႃႈ ၶႂ်ႈလႆႈထၢၼ်ႇႁိၼ် ၶႂ်ႈလႆႈၵႅဝ်ႈသႅင်ငိုၼ်းၶမ်း ဢၼ်တႂ်ႈလိၼ်ၼိူဝ်လိၼ်ၶွင်မိူင်းတႆးႁဝ်းၼၼ်ႉၶႃႈၼႃႇ။ ပီႈၼွင်ႉဝၢၼ်ႈႁႆး သမ်ႉၸႂ်ယႂ်ႇ ပီႈၼွင်ႉဝႃႉၸိူင်ႉႁိုဝ်လႄႈ ႁွင်ႉၶၢမ်ႈၶူင်းမႃးၼႆ မိူဝ်ႈပီ 2020၊ 21၊ 22 ၼႆႉ သမ်ႉၸႂ်ယႂ်ႇဝႃႈ မႃးတိုၵ်း RCSS ၸွႆႈ မႃးၽဵဝ်ႈမူၺ်ႉၸိူဝ်ႉႁိူဝ်ႇငိူၼ်ႈၶိူဝ်းတႆး RCSS ၸွႆႈ ၵေႃႈၵႂႃႇပၢင်းပီႈၼွင်ႉဝႃႉမႃးၼၼ်ႉၶႃႈၼႃႇၼေႃႈ။ ပေႃးပိူၼ်ႈၶၢမ်ႈၶူင်းမႃး ပိူၼ်ႈမႃးၸွႆႈဢဝ်ၼႆ ၵူၼ်းပိူၼ်ႈမႃးတၢႆဢဝ်ၶႃႈၼႃႇ ပိူၼ်ႈၵေႃႈဢမ်ႇယွမ်းဢဝ်ၶႃႈၼႃႇ ၵေႃႈမၼ်း ပေႃးပိူၼ်ႈယွမ်းဢဝ်ၼႆၵေႃႈ ပိူၼ်ႈၵေႃႈ ဢမ်ႇထွႆ၊ ပေႃးဢမ်ႇထွႆဢဝ်ၼႆၵေႃႈ ဢဝ်လႆႈဢီႈသင်ၵေႃႈ ပိူၼ်ႈတေဢဝ်တိၵ်းတိၵ်းၼၼ်ႉၶႃႈၼႃႇ။ ဢဝ်လႆႈလုၵ်ႈယိင်းၼၢင်းသၢဝ်ၵေႃႈ ဢဝ်လႆႈလုၵ်ႈယိင်းသၢဝ်တႆးႁဝ်းၼၼ်ႉၶႃႈၼႃႇ။ ဢဝ်လႆႈမႆႉသၵ်းၵေႃႈ ဢဝ်မႆႉသၵ်း၊ ဢဝ်လႆႈမႆႉတိုင်းၵေႃႈ ဢဝ်မႆႉတိုင်းၼၼ်ႉၶႃႈၼႃႇၼေႃႈ။ လီဢမ်ႇလီၼႆႉ ဢဝ်တပ်ႉမႃးပၵ်းထႅင်ႈႁေ မႃးႁဵတ်းတပ်ႉႁဵတ်းတႃႇႁေ လူၺ်ႈတီႈဢမ်ႇပွၵ်ႈမိူဝ်းၶိုၼ်းၼၼ်ႉၶႃႈ ႁႂ်ႈလႆႈပႃးၽႅၼ်ႇလိၼ်ၼၼ်ႉၶႃႈၼႃႇ။ ပေႃးၶႃႈပဵၼ်တပ်ႉသိုၵ်းၸုမ်းၼိုင်ႈ ၶႃႈၵႂႃႇၸွႆႈပိူၼ်ႈ ၶႃႈၵေႃႈဢမ်ႇထွႆၵႂႃႇ၊ ပေႃးႁဝ်းထွႆ ႁဝ်းငိူဝ်ႈၼႃႇ။ တႄႉၶႃႈ ၵႂႃႇၸွႆႈၼႆႉ ဢမ်ႇၸႂ်ႈၵႂႃႇၸွႆႈလၢႆၶႃႈလူးၼေႃႈ။ ဢဝ်ၸိူဝ်ႉႁိူဝ်ႇငိူၼ်ႈၶိူဝ်းတႆးႁဝ်းၼႆႉ ၸိူဝ်ႉႁိူဝ်ႇငိူၼ်ႈၶိူဝ်းၼႆႉ ၵႂႃႇလႅၵ်ႈဢဝ်ၶႃႈလူးၼႃႇ၊ ဢဝ်သၢႆၸႂ်ၵႂႃႇလႅၵ်ႈဢဝ်လူး။ တေထွႆပၼ်ၶိုၼ်းလီလီၼႆႉ မၼ်းမီးမိူင်းမၼ်း။ သိုၵ်းဢၼ်ဝႃႈၼႆႉ ဢမ်ႇဝႃႈသိုၵ်းပိူၼ်ႈသိုၵ်းႁဝ်း ဢမ်ႇဝႃႈသိုၵ်းၼႂ်းၵမ်ႇၽႃႇ ပေႃးမၼ်းၶဝ်ႈမႃးယဝ်ႉၼႆ တႃႇတေၸႂ်ႉႁႂ်ႈပိူၼ်ႈထွႆၶိုၼ်းလီလီၼႆႉ မၼ်းထွႆလႆႈၶႃႈ။ တူၺ်းသိုၵ်းရတ်ႉသျႃးၶႃႈလႄႈ ၶဝ်ႈမႃးၼႂ်းမိူင်းယူႇၶရဵၼ်းၼႆႉၶႃႈၼႃႇ၊ ယူႇၶရဵၼ်းၼႆႉ ၸႂ်ႉမၼ်းထွႆၵႃႈႁိုဝ်ၵေႃႈ မၼ်းထွႆ၊ ယႃႇပေဝႃႈထွႆ သမ်ႉၶိုၼ်းၽိူမ်ႉမႃးၼမ်ၶႃႈ။ တူၺ်းသိုၵ်းမၢၼ်ႈ ထူဝ်းသိုၵ်းၶဝ်ႈမႃးၼႂ်းမိူင်းတႆး ဢဝ်မိူဝ်ႈပၢၼ်ၶႄႇၽိူၵ်ႇၼႆႉၶႃႈၼေႃႈ၊ ဢဝ်ၼႃႈတိူဝ်ႈၶႄႇၽိူၵ်ႇ ႁႂ်ႈဝႃႈတေမႃးၸွႆႈၸဝ်ႈၾႃႉတႆး လိုပ်ႈတိုၵ်းၶႄႇၽိူၵ်ႇဢွၵ်ႇမိူင်းတႆးၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉ ၶႄႇၽိူၵ်ႇဢမ်ႇမီးသေတူဝ် မႃးၼမ်ထွႆမိူဝ်းၶိုၼ်းၶႃႈၼႃႇ။ ၼႆႉၵေႃႈ မိူၼ်ၼၼ်ၶႃႈ SSPP ၶဝ်ၵႂႃႇပၢင်းပီႈၼွင်ႉဝႃႉ မႃးၸွႆႈၶဝ် တႃႇတေလိုပ်ႈတိုၵ်းၽဵဝ်ႈမူၺ်ႉ RCSS ၼႆၵေႃႈ RCSS ဢမ်ႇယူႇဝႃႈပွတ်းႁွင်ႇ ပီႈၼွင်ႉဝႃႉၶဝ်ၸင်ႇထွႆ ပီႈၼွင်ႉဝႃႉၶဝ်ၵေႃႈဢမ်ႇထွႆၶႃႈၼေႃႈ။ မၼ်းထွႆ ၽႂ်ထွႆၵေႃႈမၼ်းငိူၺ်းၶႃႈ ဢမ်ႇဝႃႈပိူၼ်ႈဝႃႈႁဝ်းၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ၼၢႆးၼၼ်ႇတိ ဝၢၼ်ႈႁူၺ်ႈၶၢၼ် ၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈမႃးပၼ်ဢဵၼ်ပၼ်ႁႅင်းၵၼ် ၶၢဝ်းယၢမ်းၶမ်ႈၶိုၼ်းလိုၵ်း ၼႆၶႃႈၼေႃႈ။ ၼႆၵေႃႈ ႁဝ်းၶႃႈၵေႃႈ မႃးလၢတ်ႈလူၺ်ႈလွင်ႈ ပီႈၼွင်ႉသိုၵ်းတႆးဝၢၼ်ႈႁႆးႁဝ်းၶႃႈ SSPP ၶႃႈၼေႃႈ ဢၼ်ပဵၼ်ၶိူင်ႈမိုဝ်း ပီႈၼွင်ႉဝႃႉၶဝ် ၵူဝ်းၵၢင်ႉၶဝ် ပလွင်ၶဝ် ၶၢင်ၶဝ် ႁႂ်ႈလႆႈမႃးၽဵဝ်ႈမူၺ်ႉ ၸိူဝ်ႉငိူၼ်ႈၶိူဝ်းတႆးႁဝ်းၶိုၼ်း ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆၵေႃႈ တေမီးမွၵ်ႈၵႃႈၼႆႉၼိုင်ႈ ၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းၼႆၵေႃႈ တေမႃးတူၵ်းတၵ်ႉပီႈၼွင်ႉၶဝ်ထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။